ပီပုတ်ႉထသႃႇသၼႃႇ ဝႃႈလႆႈ 2569 ၽဝသႃႇ၊ ပီၸုရသၵ်ႉၵရႃႇၸႃႇ ပီၵၢပ်ႇ ပီလပ်းသႂ်ႇ ၸုရသၵ်ႉၵရႃႇၸႃႇ ဝႃႈ 1387 တူဝ်၊ လိူၼ် 8 လႅမ်မႃး ဝႃႈလႆႈယူႇ 2 ၶမ်ႈ၊ ပီၶရိတ်ႉ ဝၼ်းထီႉ 12 လိူၼ် 6 ပီ 2025။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃးၼင်ႈ ဝိပသ်သၼႃႇၽႃႇဝၼႃႇ ႁဝ်းတေလႆႈမႃးသပ်းလႅင်း ၼႂ်းပၢင်တြႃး ပတိပတ်ႉဝိပသ်သၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢပ်ႇ ဝၢၼ်ႈတႅၼ်ႇဝၢၼ်ႈတွမ် ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင်။ ၼႆႉၵေႃႈပဵၼ်တွၼ်ႈၵၢၼ် ဢၶိင်ႇဝေႇလႃႇၶၢဝ်းယၢမ်း 8 မူင်း တေႃႇထိုင် 10 မူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းသွင်ၶွၼ်ၼၼ်ႉ တင်ႈဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပူၼ်ႉတီႈ ယဝ်ႉၵေႃႈ ယႃႇပေယၢၼ်ပူၼ်ႉတီႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈပတိပတ်ႉၼမ်ၼမ်။ လပ်းတႃၼိူဝ်ႉ ပွင်ႇဝႃႈ ႁႂ်ႈႁဝ်းလပ်းတႃ ယႃႇပေႁႂ်ႈမိုၼ်းတႃၼႃႇ။ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ ဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇမီးသင်ဢႃႈ၊ ဢမ်ႇၸႂ်တိတ်းၸႂ်ၸပ်းၸႂ်ပဵၼ်သင်။ ဢၼ်ႁဝ်းႁဵတ်းႁႂ်ႈႁဝ်းၸႂ်တိတ်းၸႂ်ၸပ်းၸႂ်ပဵၼ်ၼၼ်ႉ ပဵၼ်ဢတ်ႉတ။ ဢတ်ႉတၼႆႉ မၼ်းပဵၼ်ႁဵတ်ႇၶွင်တုၵ်ႉၶ၊ ပိူၼ်ႈႁွင်ႉဝႃႈ ပဵၼ်တူဝ်သမုတယသၸ်ႉၸၼၼ်ႉ။ ၸင်ႇဝႃႈ ဢၼ်လႂ် တီႈဢၼ်မၼ်းပဵၼ်မႃး ၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼတ်ႉတ ဢၼ်ဝႃႈၼၼ်ႉ ဢမ်ႇမီးႁဝ်း ဢမ်ႇပဵၼ်ႁဝ်း၊ ပိူၼ်ႈၵေႃႈဢမ်ႇမီး။ ပေႃးႁဝ်းပႆၸဵၼ်ႇၸႃႇလွင်ႈပိူၼ်ႈၵေႃႈ ပေႃးပႆၸဵၼ်ႇၸႃႇလွင်ႈၶဝ်ၼႆၵေႃႈ ၶဝ်ၼၼ်ႉၵေႃႈဢမ်ႇမီး။ ပေႃးမႃးၸဵၼ်ႇၸႃႇလွင်ႈႁဝ်းၼႆၵေႃႈ ႁဝ်းၵေႃႈဢမ်ႇမီး။ ပေႃးဝႃႈမႃးၸဵၼ်ႇၸႃႇလွင်ႈၵဝ်ၼႆၵေႃႈ ၵဝ်ၼႆၵေႃႈဢမ်ႇမီး၊ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး၊ ၶဝ်ၼၼ်ႉၵေႃႈဢမ်ႇမီး ၵဝ်ၼၼ်ႉၵေႃႈဢမ်ႇမီး။ ဢၼ်ႁဝ်းပႆၸဵၼ်ႇၸႃႇၼၼ်ႉ ပႆၸဵၼ်ႇၸႃႇလွင်ႈပိူၼ်ႈ ပႆၸဵၼ်ႇၸႃႇလွင်ႈၶဝ် ပႆၸဵၼ်ႇၸႃႇလွင်ႈႁဝ်း။ ၵမ်းၼႆႉ ပေႃးမၼ်းၸဵပ်းၵွၼ်ႇၶိုၼ်ႈမႃးယဝ်ႉၼႆ သမ်ႉမႃးတူၺ်းလွင်ႈႁဝ်းဢႃႈ ၵမ်းၼႆႉ။ ၸင်ႇဝႃႈ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၼၼ်ႉၵေႃႈဢမ်ႇမီး ၵဝ်ၼႆႉၵေႃႈဢမ်ႇမီး။ ၵဝ်ၼၼ်ႉပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်ၼၼ်ႉ ဢၼ်ၼႆႉၵေႃႈဢမ်ႇမီးတႄႉ။ ပေႃးမၼ်းမီးတႄႉၵေႃႈ ယႃႇပေမၼ်းၵူၼ်ႈၶိုၼ်ႈမွႆႈၵႅၼ်ႇ၊ ယႃႇပေမၼ်းထဝ်ႈ မၼ်းပဵၼ် မၼ်းတၢႆ။ ပေႃးဝႃႈမၼ်းပဵၼ်ပႆဢမ်ႇလႆႈၼႆလႄႈ ၸင်ႇဝႃႈမၼ်းဢမ်ႇၸႂ်ႈၶွင်ၵဝ်တႄႉ၊ မၼ်းပဵၼ်ဢၼတ်ႉတ။ ဢၼတ်ႉတႃၼႆႉၼႃႇ ပေႃးပွင်ႇၵႂၢမ်းၶိုၼ်းတႄႉ ၼႂ်းပႃႇလိတႄႉတႄႉ မၼ်းပဵၼ်ဢၼတ်ႉတၼႃႇ။ ဢၼ်ၼႆႉၵေႃႈလီဢႃႈ ႁဝ်းလူဝ်ႇပွင်ႇၸႂ်ၼၼ်ႉ။ မိူဝ်ႈႁဝ်းယင်းပႆႇႁၼ်ၸဵပ်းတိူဝ်ႉ ဢမ်ႇပႆႇႁၼ်တုၵ်ႉၶတိူဝ်ႉ ဢမ်ႇပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ဢမ်ႇၸႂ်ႈဝႃႈတူၺ်းတေႃႇထိုင်မၼ်းပေႃးသုတ်းၵေႃႈဢမ်ႇၸႂ်ႈ။ တူၺ်းယဝ်ႉ ႁႂ်ႈႁဝ်းၺၢၼ်ႇပၺ်ႇၺႃႇ ပိၸႃႇရၼႃႇလူဝႃႈ မၼ်းမီးသင်ၽွင်ႈ တီႈဝႃႈပဵၼ်ၶွင်ႁဝ်းတႄႉ ဢၼ်ဝႃႈၼၼ်ႉ။ ယႃႇပေဝႃႈသင်တိူဝ်ႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈဢမ်ႇဝႃႈလႆႈ။ ပေႃးဢွၵ်ႇမႃးယဝ်ႉၼႆ ယႃႇပေၶဝ်ႈၶိုၼ်းၼႆၵေႃႈဢမ်ႇဝႃႈလႆႈ။ ၶဝ်ႈယဝ်ႉၼႆ ပေႃးဢမ်ႇဢွၵ်ႇၵေႃႈ ႁူႉဝႃႈမၼ်းတၢႆၼၼ်ႉၼႃႇ။ ဢွၵ်ႇယဝ်ႉ မၼ်းၶဝ်ႈၶိုၼ်းၵေႃႈ တေတၢႆၼၼ်ႉၼႃႇ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆဢႃႈ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးဝႃႈယင်းတေမီးတၢင်းၵိူတ်ႇတၢင်းတၢႆယူႇတိၵ်းတိၵ်းၵေႃႈ ဢမ်ႇပူၼ်ႉလႆႈဢႃႈ တၢင်းတုၵ်ႉၶၼႆႉ။ ပေႃးၵိူတ်ႇၵေႃႈ ႁူႉဝႃႈမၼ်းတေထဝ်ႈဢႃႈ၊ ပေႃးထဝ်ႈ ႁူႉဝႃႈတေပဵၼ်ဢႃႈ၊ ပေႃးပဵၼ် ႁူႉဝႃႈတေတၢႆဢႃႈ။ ပေႃးၵိူတ်ႇမႃးၵေႃႈ တိုၼ်းတေတုၵ်ႉၶ၊ တင်ႈတႄႇၵိူတ်ႇၵေႃႈ မၼ်းတိုၼ်းတေတုၵ်ႉၶ၊ ယႂ်ႇယႂ်ႇမႃးၵေႃႈတုၵ်ႉၶ၊ ထဝ်ႈထဝ်ႈမႃးၵေႃႈတုၵ်ႉၶ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ဢၼ်ၼႆႉႁွင်ႉဝႃႈ တုၵ်ႉၶသၸ်ႉၸ။ တုၵ်ႉၶတႄႉ ဢၼ်မၼ်းမီးတႄႉ။ ပေႃးၸိူင်ႉၼၼ် ဢၼ်ႁဝ်းမႃးပိၸႃႇရၼႃႇ ဝူၼ်ႉၶႆႈၸႂ်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁႂ်ႈႁဝ်းပေႃးမေႃပွႆႇမေႃၽႃႇဝၢင်းဝႃႈ ဢေႃႈ တီႈတႄႉၼႆႉ မၼ်းၸႂ်ႈၶွင်ႁဝ်းတႄႉလူး။ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ႁဝ်းမႃးပိုင်ႈဢိင်ၸူး ၶၢဝ်း ပိုင်ႈဢိင်ၸူဝ်ႈၵႅပ်ႈၸူဝ်ႈၶၢဝ်းၵူၺ်းၼႆႉ မၼ်းၸႂ်ႈဝႃႈ တေပိုင်ႈဢိင်လႆႈတႄႉ။ ထိုင်ၶိင်ႇၶၢဝ်းၶၢဝ်းယၢမ်းမႃးၼႆႉၵေႃႈ တေလႆႈသူင်ႇပၼ်ၽႅၼ်ႇလိၼ်မိူင်းဢႃႈ။ ထၢတ်ႈၼမ်ႉၵေႃႈ လႆပႆၸူးထၢတ်ႈၼမ်ႉ၊ ထၢတ်ႈလိၼ်ၵေႃႈ ႁၢႆပႆပဵၼ်ထၢတ်ႈလိၼ်၊ ထၢတ်ႈၾႆး ၾႆးၽဝ်၊ ထၢတ်ႈလူမ်းၵေႃႈ လူမ်းၽတ်ႉပႆ။ လိူဝ်သေၼၼ်ႉၵေႃႈ ဢမ်ႇမီးသင်ထႅင်ႈ။ ဢၼ်တီႈတိတ်းၸွမ်းႁဝ်းပႆၼၼ်ႉ ပဵၼ်ၵုသူဝ်ႇလႄႈ ဢၵုသူဝ်ႇ။ ဢၵုသူဝ်ႇလႄႈ ၵုသူဝ်ႇၼၼ်ႉၼႃႇ တေပႆၸွမ်း။ ႁဝ်းႁဵတ်းလီဝႆႉၵေႃႈ ဢၼ်လီၼႆႉ တေပႆၸွမ်းႁဝ်း။ ႁဝ်းတေပႆၸၢမ်းၼႆႉ ပိူၼ်ႈႁွင်ႉဝႃႈ ပႆသဝူၺ်ၽွၼ်းၵုသူဝ်ႇၼၼ်ႉၼႃႇ။ ပေႃးႁဝ်းႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းလီဝႆႉၼႆၵေႃႈ ႁဝ်းၵေႃႈလႆႈပႆၶၢမ်ႇဢႃႈ၊ ပႆၶၢမ်ႇဢၵုသူဝ်ႇၼၼ်ႉၼႃႇ။ လိူဝ်သေဝႃႈ ဢၼ်ၼႆႉ ဢၼ်တီႈပႆၸွမ်းၼႆႉ ၵူၺ်းၵႃႈ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၼႆၵေႃႈ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ ပေႃးပဵၼ်ၼႂ်းၵၢၼ်လေႃးၵ ၼႂ်းပုထုၸၼႃႇ ၼႂ်းသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ မိူင်းၶွင်ၵၢင် မိူင်းသဝၼ် မိူင်းၽွမ်ႉ ရူႇပၽွမ်ႉ ဢရူႇပၽွမ်ႉၼၼ်ႉ တင်းမူတ်းၼၼ်ႉ မီးယူႇ 26 ၼၼ်ႉ။ ပေႃးဝႃႈ လူမ်ၸွမ်းၸၼ်ႉသုတ်ႉထဝႃႇသၼၼ်ႉၼႆၵေႃႈ မီးႁႃႈၵေႃႈ ပဵၼ် 31။ တီႈတႄႉ ဢၼ်ၸၼ်ႉသုတ်ႉထဝႃႇသ ႁႃႈပုင်ႇၼၼ်ႉ မၼ်းပဵၼ်ၸၼ်ႉၽြႃးဢၼႃႇၶႃႇမီႇၶဝ်ယူႇဢႃႈ။ ပေႃးၶဝ်ပူၼ်ႉၸၢၵ်ႇၼၼ်ႉၵေႃႈ ၶဝ်ၵေႃႈပဵၼ်ၽြႃးဢရႁၼ်ႇ ဢဝ်ၼိပ်ႉပၢၼ်ႇ။ ပေႃးၸိူင်ႉၼၼ် ၼပ်ႉပႃးၸွမ်း ၼႂ်းပုထုၸၼႃႇ ၼႂ်း 26 ၶူင်းၼၼ်ႉ 26 ပုင်ႇၼၼ်ႉၼႆၵေႃႈ ထိုင်တီႈလႆႈၵိူတ်ႇလႆႈတၢႆ တိၵ်းတိၵ်းဢႃႈ။ ပေႃးမႃးႁဵတ်းၵၢၼ်တြႃးၼႆၵေႃႈ ႁဝ်းသၢၼ်ၶတ်းၼၼ်ႉၼႃႇ။ ၵၢၼ်လူၵ်ႈလေႃးၵၼႆႉ မၼ်းၸွမ်းၼေႃႈ၊ မၼ်းတိတ်းဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်းၼႃႇ၊ မၼ်းသမ်ႉၵူဝ်ဢၼ်တုၵ်ႉၶၼႃႇ။ ၵၢၼ်ၼႂ်းလေႃးၵုတ်ႉတရႃႇၼၼ်ႉ မၼ်းသမ်ႉပဵၼ်ၸိူင်ႉၼၼ်။ တီႈလႆႈႁဵၼ်းႁူႉယူႇၸွမ်းမၼ်း တုၵ်ႉၶၼႆႉ ၸိုဝ်ႈပၢႆမၼ်းၵေႃႈ ဢမ်ႇပူၼ်ႉလႆႈ။ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉ ယႃႇပေတိတ်းမၼ်းၼႆႉ မၼ်းၸႂ်ႈဝႃႈ တေယူႇၸွမ်းႁဝ်းႁိုင်လႆႈၼႆႉ။ ပေႃးၸိူင်ႉၼၼ် ၼႂ်းၵၢၼ်ဝိပသ်သၼႃႇၼၼ်ႉၼႆႉ ႁႂ်ႈႁၼ်သၽႃႇဝပိူင်တႄႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး။ ႁဝ်းဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼၼ်ႉ မၼ်းမီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်း တီႈဢၼ်ႁဝ်းဢုပ်ႇပိူင်ႇလႆႈ တီႈဝႃႈမၼ်းပဵၼ်ၶွင်ႁဝ်းတႄႉ ၸွင်ႇမၼ်းမီးတႄႉ ၵေႃႈၶတ်းၸႂ်လႄႈ ၸဵၼ်ႇၸႃႇတူၺ်းလီလီ။ ၸွင်ႇဝႃႈ ႁဝ်းမႃးၼင်ႈလပ်းတႃယဝ်ႉၼႆၵေႃႈ ဢမ်ႇလူဝ်ႇပႆတူၺ်းၽႂ်ဢႃႈ၊ တူၺ်းတူဝ်ႁဝ်းၼႆႉၵူၺ်း။ တင်ႈတႄႇႁူဝ်ထိုင်တိၼ်ၼၼ်ႉ မိူဝ်ႈၵူႈပွၵ်ႈ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ယူႇၵေႃႈ ႁၢင်ႈလီယူႇ၊ ၶူၼ်ႁူဝ်လမ်ဝႆႉယူႇ၊ ၼႃႈတႃၵေႃႈၶဵင်ႇဝႆႉ လီလူလီတူၺ်းယူႇၼင်ႇၵဝ်ႇ။ ၵမ်းၼႆႉ ပေႃးဢႃႇယုဢသၢၵ်ႈထဝ်ႈၵႄႇမႃးၵေႃႈ တႃၵေႃႈမူဝ်းမႃး၊ ၸဝ်ႈမၼ်းမႃးဢဝ်လွႆးလွႆးဢႃႈ၊ ၶူၼ်ႁူဝ်တီႈယၢမ်ႈလမ်ၵေႃႈႁွၵ်ႇဢႃႈ၊ ၼိူဝ်ႉၼင်တီႈယၢမ်ႈၶဵင်ႇၵေႃႈႁဵဝ်ႇဢႃႈ။ ဢၼ်ႁဝ်းယၢမ်ႈလုၵ်ႉငၢႆႈပႆငၢႆႈမႃး ငၢႆႈလၼ်ႇၵၼ် မီးဝႃႈမီးႁႅင်းၼၼ်ႉၼႆႉၵေႃႈ ၵွႆႈၵွႆႈဢူၼ်ႈဢွၼ်ႇမႃး၊ တီႈပႆတီႈမႃးၵေႃႈ ဢမ်ႇမိူၼ်ၵဝ်ႇ။ ပေႃးတၢင်းထဝ်ႈမႃးၼႆႉၵေႃႈ တၢင်းပဵၼ်ၵေႃႈမႃးၸွမ်းဢႃႈ၊ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉၼႃႇ၊ ဢၼ်ႁဝ်းယၢမ်ႈဝႃႈသေႇသေႇၼၼ်ႉ ၵိူတ်ႇၵေႃႈပဵၼ်တုၵ်ႉၶ၊ ထဝ်ႈမႃးၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဝၢၼ်မႃးၼႆႉၵေႃႈ ပဵၼ်တုၵ်ႉၶ။ မိူၼ်ၼင်ႇ ဢႃႇယုဢသၢၵ်ႈႁဝ်းၼမ်မႃးၼႆႉလႄႈ ယေႃးၵႃႇတၢင်းပဵၼ်ႁဝ်းၵေႃႈ ၼမ်မႃးၸွမ်း။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းၼမ်လႄႈ ယေႃးၵႃႇတၢင်းပဵၼ်ၼႆႉ တေႁၢႆ ဢမ်ႇၸႂ်ႈ၊ မၼ်းၶႅၼ်းၼမ်မႃးလိူဝ်ၵဝ်ႇ။ မိူၼ်ၼင်ႇ မိူဝ်ႈလဵဝ် ၵႃႈပၢၼ်မိူဝ်ႈလဵဝ် ၶႅၼ်းႁၢႆႉလူး၊ ပိူၼ်ႈႁဵတ်းၶဝ်ႈၵေႃႈယဝ်ႉ ႁဵတ်းၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ ၶွင်ၵိၼ်ၶွင်ဝၢၼ် တင်းမူတ်းတင်းသဵင်ႈၼႆႉ ပိူၼ်ႈသႂ်ႇယႃႈၼႃႇ။ ႁႂ်ႈပေႃးလႆႈၵိၼ်ဝႆး ႁႂ်ႈပေႃးလႆႈယႂ်ႇဝႆးၼၼ်ႉ ၼင်ႇႁိုဝ်တေလႆႈၶၢႆဝႆးၼၼ်ႉ ပိူၼ်ႈၶေႉၶဵင်ႇၵၼ် ပၢႆးမၢၵ်ႈပၢႆးမီးၼႃႇ။ ပိူၼ်ႈမိူဝ်ႈလဵဝ် ၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈဢဝ်မၢၵ်ႇၵွင်ႈၶေႉၵၼ်ၼႃႇ။ ပိူၼ်ႈဢဝ်လွင်ႈၵႃႉလွင်ႈၶၢႆၶေႉၵၼ်ၼႃႇ။ ၵေႃႈၼႆ ပေႃးဝႃႈႁဝ်းလႆႈၵိၼ်ပႆၼႆႉ ပေႃးဝႃႈၶွၼ်ႈၼူမ်ၵိၼ်ၵေႃႈ ၸဵဝ်းယႂ်ႇဝႃႈ။ ပေႃးပိူဝ်ႈႁင်းၼႆႉ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ တူၺ်းၼေႃႈ ပေႃးဢႃႇယု 11 10 ၶူပ်ႇၵေႃႈ ပေႃးၶႂ်ႈပဵၼ်ဝၢဝ်ႇပဵၼ်သၢဝ်ဢႃႈၼႃႇ၊ 15 16 ၵေႃႈ တႄႇၼႃႈႁေႃတေႃႇႁိူၼ်းလႆႈဢႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းပႆႇႁူႉသင်တိူဝ်ႉလူး။ ၵူၺ်းၵႃႈ တူဝ်တႄႉယႂ်ႇ ၸႂ်မၼ်းယႂ်ႇဢႃႈ လုၵ်ႈဢွၼ်ႇၵေႃႈ မိူဝ်ႈလဵဝ်။ ၵမ်းၼႆႉ ၶွၼ်ႈထဝ်ႈၼႆႉ ပေႃးၵိၼ်ၵေႃႈ ၸဵဝ်းတၢႆဝႃႈ။ ပေႃးဢမ်ႇယႃၵေႃႈ တၢႆၼၼ်ႉၼႃႇ။ ပေႃးယႃၵေႃႈ ယေႃးၵႃႇၵေႃႈၼမ်ဢႃႈ ၵမ်းၼႆႉ။ ၵမ်းပဵၼ်လိူတ်ႈသုင်ဢေႃႈ ၵမ်းပဵၼ်လိူတ်ႈဝၢၼ်ဢေႃႈ ၵမ်းပဵၼ်ၵႅၼ်ႇသိူဝ်ႇဢေႃႈ ၵမ်းပဵၼ်လေႇၽႅတ်ႈဢေႃႈ ၸိူင်ႉၼႆၼႃႇ။ ယေႃးၵႃႇတၢင်းၸဵပ်းတၢင်းမႆႈၼၼ်ႉၵေႃႈ ပဵၼ်ၼမ်မႃးၸွမ်း။ ဢၼ်ၼႆႉ လွင်ႈတၢင်းၸဵပ်းတၢင်းမႆႈ လွင်ႈတၢင်းယေႃးၵႃႇ တၢင်းၸဵပ်းတၢင်းပဵၼ် ယူႇလီၵိၼ်ဝၢၼ်ၼၼ်ႉၼႆႉၵေႃႈ မၼ်းၵပ်းၵၢႆႇလူၺ်ႈလွင်ႈဢႃႇႁႃႇရၵေႃႈဝႃႈ ယေႃးၵႃႇတၢင်းၸႂ် ယေႃးၵႃႇတၢင်းသူပ်း ယေႃးၵႃႇတၢင်းတူဝ်။ ပျႃႇထိရေႃးၵႃႇ မီးယူႇ 96 ၸမ်ပူၵ်းၼႆႉၼႃႇ။ ပေႃးဝႃႈ ဝႃႈထိုင်ဢတိတ်ႉၵႃႇလပူၼ်ႉမႃးၼႆႉ သင်ပတ်ႉၸုပၼ်ႇလႄႈ သင်ဢၼႃႇၵတ်ႈလႄႈ သင်ပေႃးမႃး ပွင်ၵၼ်တႄႉတႄႉ မီးယူႇ 108 ဝႃႈ ယေႃးၵႃႇတၢင်းပဵၼ်ၼၼ်ႉ။ ဢၼ်ၼႆႉ ႁဝ်းၵေႃႈ ဢမ်ႇလွတ်ႈလႆႈဢႃႈ၊ ႁဝ်းတေလႆႈပဵၼ်ၵၼ်ၵူႈၵေႃႉ။ ထိုင်တီႈသုတ်းထၢႆႉမႃး ၵမ်းလိုၼ်းသုတ်းမႃးၵေႃႈ တေလႆႈတၢႆ။ ပေႃးၸိူင်ႉၼၼ် လွင်ႈတၢင်းဢၼ်ၼႆႉၼႆႉ ဢၶိင်ႇၶႃႈၶၢဝ်းယၢမ်းႁဝ်းၵေႃႈ ပွတ်းမႃး ဢသၢၵ်ႈႁဝ်းၵေႃႈ ယူႇဢမ်ႇထိုင်ပၢၵ်ႇ။ ပေႃးၸိူင်ႉၼၼ် ၵၢၼ်တီႈႁဝ်းလႆႈမႃးၼင်ႈဝိပသ်သၼႃႇၽႃႇဝၼႃႇၼႆႉ ႁဝ်းသမ်ႉၶိုၼ်းတူၺ်းၼႂ်းတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၶိုဝ်းႁဝ်းၸုၼ်ႉၽႃႈဝၢင်း ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ ၼႆႉၵေႃႈ ႁဵတ်းၵၢၼ်ပုၼ်ႈတႃႇ တေဢမ်ႇမီးၵၢၼ်ထႅင်ႈဝႃႈ။ ပေႃးႁဝ်းႁဵတ်းၵၢၼ်ယဝ်ႉၵေႃႈ ႁဝ်းဢမ်ႇမီးၵၢၼ်တေႁဵတ်းတၢင်းၼႃႈၼၼ်ႉ။ ၵၢၼ်ၼႂ်းလေႃးၵႃႉၼႆႉ မၼ်းဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁဵတ်းပွၵ်ႈဢႃႈ၊ ႁဵတ်းၵၢၼ်ယူႇတိၵ်းတိၵ်းဢႃႈ။ တေႃႇထိုင်ပေႃးတၢႆၵေႃႈ တိုၼ်းမီးၵၢၼ်ယူႇၼၼ်ႉၼႃႇ။ ၵူၺ်းၵႃႈ ပေႃးႁဵတ်းၵၢၼ်လႃႈၼႆတႄႉၵေႃႈ ပေႃးႁဵတ်းၵၢၼ် ပေႃးၵၢၼ်မၼ်းယဝ်ႉၼႆၵေႃႈ ႁဝ်းဢမ်ႇမီးၵၢၼ်တႃႇတေႁဵတ်းထႅင်ႈဢႃႈ။ ၼႂ်းၸၢတ်ႈၼႆႉၵေႃႈယဝ်ႉ ၸၢတ်ႈၼႃႈၵေႃႈယဝ်ႉ ႁဝ်းၵေႃႈတေလႆႈၵတ်းယဵၼ် တေလႆႈထိုင် မိူင်းၶမ်းမႁႃႇၼိရပၢၼ်ႇၼၼ်ႉ တီႈပဵၼ်မိူင်း ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ ပေႃးၸိူင်ႉၼၼ် ပေႃးႁဝ်းၶႂ်ႈလႆႈပဵၼ်ၼိၸ်ႉၸၼႆႉ ႁဝ်းလူဝ်ႇႁူႉၸၵ်းဢၼိၸ်ႉၸဝႃႈ။ ပေႃးၶႂ်ႈပူၼ်ႉတုၵ်ႉၶ ပေႃးၶႂ်ႈထိုင်သုၶၼႆႉ ႁဝ်းလူဝ်ႇႁူႉၸၵ်းတုၵ်ႉၶဝႃႈ။ ပေႃးဝႃႈၶႂ်ႈထိုင်ဢမတၼႆႉၵေႃႈ ႁဝ်းလူဝ်ႇလႆႈႁူႉၸၵ်းဢၼတ်ႉတဝႃႈ။ ပေႃးၸိူင်ႉၼၼ် တုၵ်ႉသိင်ႇတုၵ်ႉယၢင်ႇ တီႈမၼ်းပဵၼ်မႃးၼၼ်ႉ မၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈတဵင်ႈ တုၵ်ႉၶၶၢၼ်ၸႂ် ဢၼတ်ႉတ ဝင်ႇၶပ်ႉဢမ်ႇလႆႈ။ ပေႃးႁၼ်ဢၼိၸ်ႉၸၼႆၵေႃႈ မၼ်းတေလႆႈဢၼိၸ်ႉၸဝႃႈ။ ပေႃးႁၼ်တုၵ်ႉၶၼမ်ၼမ်ၼႆၵေႃႈ မၼ်းတေထိုင်သုၶဝႃႈ။ ပေႃးႁၼ်ဢၼတ်ႉတၼႆၵေႃႈ မၼ်းတေလႆႈဢမတဝႃႈ။ ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ ပိူၼ်ႈဢူႈဝႆႉယူႇ ဢွတ်းယၢပ်ႇဢိတ်းၼိုင်ႈ ဢွတ်းတုၵ်ႉၶဢိတ်းၼိုင်ႈ။ ပေႃးဝႃႈထဝ်ႈယႂ်ႇမႃးၼႆ တေပျေႃႇ တေမူၼ်ႈဢႃႈ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်း မိူဝ်ႈဢၼ်ယဝ်ႉ ႁဝ်းယင်းတိုၵ်ႉႁဵတ်းလႆႈၼၼ်ႉ လူဝ်ႇႁဵတ်းတိၵ်းတိၵ်း လူဝ်ႇႁႃတိၵ်းတိၵ်း လူဝ်ႇၸၢင်ႈ လူဝ်ႇတိုဝ်း လူဝ်ႇၵမ်တိၵ်းတိၵ်း။ ပေႃးမၼ်းလႆတဵမ်ထူၼ်ႈမႃးယဝ်ႉၼႆၵေႃႈ ဝၼ်းၼႃႈထႃႈပၢႆမႃးၼႆႉ တေၵတ်းယဵၼ် တေသဝၢႆၸႂ်ၼၼ်ႉ။ ၵၢၼ်တြႃး ၵၢၼ်ဝိပသ်သၼႃႇၼႆႉ ၼႆႉၵေႃႈမိူၼ်ၵၼ်ၼႃႇ။ ပေႃးႁဝ်းၵႆႉႁဵတ်းၵႆႉၸၢင်ႈတိုဝ်းၵမ်တိၵ်းတိၵ်းၼႆၵေႃႈ ထၢင်ႇယိၼ်းမႃးၵေႃႈ ႁဝ်းၵေႃႈဢမ်ႇမီးၵၢၼ် ႁဝ်းၵေႃႈၵတ်းယဵၼ် ႁဝ်းလႆႈပိၵ်ႉဢပႃႇယၽုမ်ႇတင်းသီႇလႆႈယဝ်ႉၼႆၵေႃႈ ႁဝ်းၵေႃႈဢမ်ႇပႆႇတွၵ်ႇထႅင်ႈဢႃႈ။ တီႈသုင်သုတ်းမၼ်းၼႆႉၼႆႉ ဢၼ်ႁဝ်းပဵၼ်ၸၢဝ်းပုတ်ႉထသႃႇသၼႃႇၼႆႉၼႆႉၵေႃႈ ၶိုဝ်းႁဝ်းပေႃးလႆႈပိၵ်ႉဢပႃႇယၽုမ်ႇတင်းသီႇဢႃႈ။ ပေႃးဝႃႈပိၵ်ႉပႅတ်ႈယဝ်ႉၼႆၵေႃႈ မိူင်းသဝၼ်ၼၼ်ႉဝႃႈၼႃႇ ဢမ်ႇၶႂ်ႈပႆၵေႃႈ ၵႃႈၵႃႈတေလႆႈပႆဢႃႈ။ မိူင်းၼိပ်ႉပၢၼ်ႇၼၼ်ႉၼႃႇ ဢမ်ႇၶႂ်ႈပႆၵေႃႈ ၵႃႈၵႃႈတေလႆႈပႆဢႃႈ။ ဢမ်ႇလူဝ်ႇယွၼ်းလူဝ်ႇၶေႃၵေႃႈ တိုၼ်းပႆဢႃႈ။ ပေႃးၸိူင်ႉၼၼ် ပေႃးႁဝ်း ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ ပဵၼ်ၽွၼ်းမၼ်းၵူၺ်း။ မၼ်းပဵၼ်ၼိရေႃးထသၸ်ႉၸ ႁဝ်းလူဝ်ႇႁဵတ်းႁဵတ်ႇမၼ်းဝႃႈ ႁဵတ်ႇဢၵျွင်းမၼ်းၼၼ်ႉၼႃႇ ႁဵတ်ႇငဝ်ႈမၼ်းၼၼ်ႉၼႃႇ။ ႁဵတ်ႇဢၵျွင်းမၼ်းပဵၼ်သင်ၼႆ ပဵၼ်ဢရိယမၵ်ႉၵ မီးဢူင်ႇပႅတ်ႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ပေႃးဝႃႈမႃးယေႃႇၵႅပ်ႈတႄႉတႄႉ မီးသၢမ်တူဝ် ပၺ်ႇၺႃႇ သိၼ် သမႃႇထိ။ တၢင်းႁၼ်ၸွပ်ႇ တၢင်းပိၸႃႇရၼႃႇၸွပ်ႇ ဝႃႇၸႃႇၸွပ်ႇ ၵၢၼ်ငၢၼ်းၸွပ်ႇ ၵၢၼ်လဵင်ႉတွင်ႉ ဢႃႇၸီႇဝၸွပ်ႇ သမ်ႇမႃႇဝႃႇယႃႇမ ၶႂၢမ်းၽဵၼ်ႇၸွပ်ႇ သမ်ႇမႃႇသတိ သတိၸွပ်ႇ သမ်ႇမႃႇသမႃႇထိ သမႃႇထိၸွပ်ႇၼႆႉ ၵၢၼ်တင်ႈမၼ်ႈၸွပ်ႇၼႆႉ။ ပေႃးၸိူင်ႉၼၼ် ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉၵေႃႈ ပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းမၵ်ႉၵသၸ်ႉၸ။ ဢၼ်ၼႆႉပဵၼ်ႁဵတ်ႇၶွင်သုၶ ပဵၼ်ႁဵတ်ႇၶွင်တႃႇတေလႆႈမၵ်ႉၽွၼ်ႇၼိပ်ႉပၢၼ်ႇ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းပေႃးတေလႆႈႁၼ်ႁဵတ်ႇၶွင်တုၵ်ႉၶ ဢၼ်တူဝ်ပဵၼ်တူဝ်ၵိလေႇသႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ်လႄႈ ၸင်ႇႁၼ်လႆႈ။ ႁဝ်းလူဝ်ႇလႆႈမႃးၼင်ႈၼၼ်ႉၼႃႇ ၼင်ႈဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းပဵၼ်ၶွင်လီယူႇႁႃႉ၊ မၼ်းပဵၼ်ၶွင်ၶႂ်ႈလႆႈထႅင်ႈယူႇႁႃႉ၊ မၼ်းပဵၼ်ၵွင်တုၵ်ႉၶႁႃႉ ပဵၼ်ၵွင်သုၶႁႃႉ။ ဢၼ်ၼႆႉ ႁဝ်းၵေႃႈၶဝ်ႈၸႂ်လႄႈ ပိၸႃႇရၼႃႇလူလီလီ။ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း တေႃႇထိုင်ဝၼ်းၼၼ်ႉ မႃးထိုင်ဝၼ်းမိူဝ်ႈလဵဝ်ၼႆႉ မၼ်းပဵၼ်ၶွင်ပျေႃႇၶွင်မူၼ်ႈယူႇႁႃႉ၊ ၵွင်တုၵ်ႉၶလူင်ၼႆႉ ၶႂ်ႈလႆႈထႅင်ႈယူႇႁႃႉၼႆ။ ပေႃးႁူႉၸၵ်းဢိမ်ႇ ၸၵ်းဝိူဝ်ႇ ၸၵ်းၸၢၼ်ႈ ၸၵ်းၼၢႆႇမၼ်းၼႆၵေႃႈ ၶႂ်ႈႁႃတၢင်းဢွၵ်ႇပူၼ်ႉမၼ်းၼႃႇ။ မိူၼ်ၼင်ႇပုတ်ႉထ ၼေႃႇလွင်ႈ ၼေႃႇဢလွင်း ၽြႃးပဵၼ်ၸဝ်ႈႁဝ်းၼၼ်ႉ ၽြႃးပုတ်ႉထၸဝ်ႈႁဝ်း မိူၼ်ၼင်ႇပဵၼ်ၸဝ်ႈသိတ်ႉထတ်ႉထၼၼ်ႉ ပေႃးဝႃႈမၼ်းလႆႈမႃး ႁၼ်ၵူၼ်းထဝ်ႈ ႁၼ်ၵူၼ်းပဵၼ် ႁၼ်ၵူၼ်းတၢႆယဝ်ႉၼႆၵေႃႈ မၼ်းၵေႃႈၵူဝ်ၵမ်းၼႆႉ။ ဢေႃႈ ၵူၼ်းႁဝ်းၼႆႉ ပေႃးႁူႉမႃး တေလႆႈထဝ်ႈၼေႃႈ၊ မၼ်းပႆႇႁူႉၼႃႇ ထဝ်ႈၼႆႉပဵၼ်ၸိူင်ႉႁိုဝ်။ ဢေႃႈ ပေႃးထဝ်ႈမႃးၵေႃႈ ႁူႉဝႃႈတေလႆႈပဵၼ် တေလႆႈၶႆႈ၊ ပေႃးၶႆႈမႃး ႁူႉဝႃႈတေလႆႈတၢႆ။ ၵွပ်ႈပိူဝ်ႈသင်လႄႈထဝ်ႈ၊ ၵွပ်ႈပိူဝ်ႈဝႃႈ မၼ်းမီးႁဵတ်ႇၵိူတ်ႇဝႃႈ၊ ၵွပ်ႈပိူဝ်ႈမီးၵိူတ်ႇ ၸင်ႇတေမီးထဝ်ႈဝႃႈ။ ၵွပ်ႈပိူဝ်ႈမီးထဝ်ႈၼႆႉ ၸင်ႇတေမီးၸဵပ်း မီးမႆႈ မီးၶႆႈ မီးၼၢဝ်ဝႃႈ။ ၵွပ်ႈပိူဝ်ႈမီးၸဵပ်း မီးၶႆႈ မီးၼၢဝ်ၼႆႉ ၸင်ႇတေမီးတၢႆဝႃႈ။ ပေႃးတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆယူႇတိၵ်းတိၵ်းတႄႉၵေႃႈ တေတုၵ်ႉၶတိၵ်းတိၵ်း ဢမ်ႇပူၼ်ႉလႆႈဝႃႈ။ ၽြႃးပုတ်ႉထၸဝ်ႈၶွင်ႁဝ်း မိူဝ်ႈယင်းတိုၵ်ႉပဵၼ်ၼေႃႇဢလွင်းၼၼ်ႉ မၼ်းၸဝ်ႈၸင်ႇတေမႃးၸဵၼ်းၸႃးၶႆႈၸႂ်တူၺ်းဝႃႈ ဢေႃႈ မၼ်းတိုၼ်းမီး ဢၼ်သၢၼ်ၶတ်းၵၼ်တႄႉ ဢၼ်ပဵၼ်ၽွၼ်းၵၼ်ၼႆႉ မၼ်းတိုၼ်းမီးဝႃႈ၊ ပေႃးမီးၵိူတ်ႇ ဢၼ်ၵိူတ်ႇၼႆႉ မၼ်းတိုၼ်းမီးဝႃႈ၊ ၶႃႈဝႃႈမီးထဝ်ႈ ဢၼ်ထဝ်ႈၼႆႉ တိုၼ်းမီးဝႃႈ၊ ၶႃႈဝႃႈမီးပဵၼ် ဢၼ်ပဵၼ်ၼႆႉ တိုၼ်းမီးဝႃႈ၊ ၶႃႈဝႃႈမီးတၢႆ ဢၼ်တၢႆၼႆႉ တိုၼ်းမီးဝႃႈ။ ၵဝ်တေပႆႁႃတြႃး တီႈဢၼ်ၵိူတ်ႇ ဢၼ်ထဝ်ႈ ဢၼ်ပဵၼ် ဢၼ်တၢႆ မၼ်းတိုၼ်းမီးၼႆဝႃႈ။ ၼႆႉ ပုတ်ႉထၸဝ်ႈႁဝ်းႁႃၼႂ်း ရယဝေလႃးၶၢဝ်းယၢမ်းယူႇ 6 ပီယွမ် 2 လိူၼ်ၼႃႇ ၸင်ႇတေႁၼ်ၼႃႇ ၵမ်းၼႆႉ။ ပေႃးႁၼ်မႃးယဝ်ႉၼႆ လႆႈတြတ်ႉသရုပဵၼ် သမ်ႇမႃႇသမ်ႇပုတ်ႉထၸဝ်ႈ မိူဝ်ႈလိူၼ် 7 မူၼ်းၼၼ်ႉ မၼ်းၸဝ်ႈၸင်ႇတေႁူႉ ဢၼ်ႁဵတ်းႁႂ်ႈၵိူတ်ႇ ႁႂ်ႈထဝ်ႈ ႁႂ်ႈပဵၼ် ႁႂ်ႈတၢႆၼႆႉ ပဵၼ်သင်၊ ပဵၼ်ဢတ်ႉတဝႃႈ ပဵၼ်တၼ်ႁႃဝႃႈ။ ရူႇပတၼ်ႁႃ ၵႃႇမတၼ်ႁႃ ရူႇပတၼ်ႁႃ ဢရူႇပတၼ်ႁႃဝႃႈ။ ၼႂ်းတၼ်ႁႃၼၼ်ႉ ၵႃႇမတၼ်ႁႃၼႆႉ ပဵၼ်သင်ၼႆ ဢပႃႇယၽုမ်ႇတင်းသီႇၼႆႉၵေႃႈ ပဵၼ်ၵႃႇမတၼ်ႁႃဝႃႈ။ ၵႃႇမတၼ်ႁႃသီႇ ယဝ်ႉၵေႃႈ မိူင်းၶွင်ၵၢင်ႁဝ်းၼႆႉ မိူင်းမၼုတ်ႉသလူၵ်ႈႁဝ်းၼၼ်ႉၼႆႉၵေႃႈ ပဵၼ်ၵႃႇမတၼ်ႁႃ။ မိူင်းသဝၼ်ၸၼ်ႉၽႃႉႁူၵ်းၸၼ်ႉၼၼ်ႉၵေႃႈ ပဵၼ်ၵႃႇမတၼ်ႁႃ။ ရူႇပတၼ်ႁႃ ၼႂ်းမိူင်းရူႇ ရူႇပၽုမ်ႇၼၼ်ႉၼႃႇ။ ဢရူႇပတၼ်ႁႃၼႆႉ ပဵၼ်မိူင်းဢရူႇပၽုမ်ႇၼႆႉ သၺ်ႇၺႃႇ ၼႃႇသၺ်ႇၺႃႇယတၼ ၸိူဝ်းၼၼ်ႉ ၵေႃႈဝႃႈ တၼ်ႁႃၼႆႉ ဢွၼ်ပၼ်တူင်ႇ ၶိုၼ်ႈၶိုၼ်ႈလူင်းလူင်းဝႃႈ။ ပေႃးၼႆပဵၼ်ႁဵတ်ႇဝႃႈ ပေႃးဝႃႈႁဵတ်းလွင်ႈ ၵႃႇမတၼ်ႁႃ ႁွင်ႉဝႃႈ တုၵတိပုင်ႇၼႆႉၵေႃႈ ပိူဝ်ႈၵူၼ်းႁဝ်းၼၼ်ႉ ႁဵတ်းဢၵုသူဝ်ႇဝႃႈ ႁဵတ်းလွင်ႈတၢင်းဢၵုသူဝ်ႇဝႃႈ ၽိတ်းသိၼ်ၽိတ်းထမ်းၼႆႉၵေႃႈ တူၵ်းပႆဢပႃႇယၽုမ်ႇတင်းသီႇဝႃႈ။ ဢၼ်လႆႈမႃးၵိူတ်ႇပဵၼ်ၵူၼ်းၼၼ်ႉၼႆႉၵေႃႈ ပိူဝ်ႈမီးသိၼ်မီးထမ်းလႄႈ ၵိူတ်ႇမႃးပဵၼ်ၵူၼ်းဝႃႈ။ လႆႈမီးတႃႇၼလႄႈ မီးသိၼ်မီးထမ်းယဝ်ႉ လႆႈၵမ်သိၼ်ၵမ်ထမ်းသေသေၼႆႉၵေႃႈ ၶိုၼ်ႈပႆမိူင်းသဝၼ်ဝႃႈ။ လႆႈသမထၼၼ်ႉၼႆႉၵေႃႈ လႆႈပဵၼ်ရူႇပၽုမ်ႇ ဢရူႇပၽုမ်ႇဝႃႈ။ ဢၼ်ၼႆႉပဵၼ်သဵၼ်ႈတၢင်းလေႃးၵီႇယဝႃႈ သဵၼ်ႈတၢင်းလေႃးၵုတ်ႉတရၼၼ်ႉၼႆႉၵေႃႈ တေလႆႈဢဝ်ပၺ်ႇၺႃႇၼမ်းၼႃႈ။ ပေႃးၸိူင်ႉၼၼ် ၽြႃးပုတ်ႉထၸဝ်ႈၶွင်ႁဝ်း ၸင်ႇတေဢဝ်ပၺ်ႇၺႃႇၼမ်းၼႃႈ။ ပေႃးဝႃႈမၼ်းၼင်ႈဢထိထၢၼ်ႇယဝ်ႉၼႆႉၵေႃႈ ထိုင်မႃးမိူဝ်ႈလိူၼ် 7 ၶိုၼ်ႈ 14 ၶမ်ႈ ၵႅၼ်ႇၸဝ်ႈၸင်ႇတေတင်ႈဢထိထၢၼ်ႇ ၼင်ႈၶတ်းၽဵတ်ႉ ၼင်ႈမႁႃႇပလိၼ်ႇၼၼ်ႉၼႃႇ တင်ႈဢထိထၢၼ်ႇတီႈတွၼ်ႈမႆႉၽေႃးထိ ပုတ်ႉထၵႃႇယ မိူဝ်ႈလဵဝ်ၼႆႉ တင်ႈဢထိထၢၼ်ႇၸိူင်ႉႁိုဝ်ၼႆ ပေႃးဝႃႈလႆႈၼင်ႈလွင်းပႆတီႈ တႅၼ်ႇၵႅဝ်ႈ တီႈၵဝ်ႈမႆႉမႁႃႇၽေႃးထိၼၼ်ႉ မၼ်းၸဝ်ႈၸင်ႇတင်ႈဢထိထၢၼ်ႇၶၢတ်ႇၶၢတ်ႇ။ ၼိုင်ႈ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇဝႃႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈဝႃႈ၊ သၢမ် ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇဝႃႈ၊ သီႇ လူၵဝ်ၶႂ်ႈႁၵ်း ပွႆႇမၼ်းႁၵ်းဝႃႈ၊ ႁႃႈ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈဝႃႈ၊ ႁူၵ်း ၶႂ်ႈတၢႆၵေႃႈ ပွႆႇမၼ်းၼႃႇဝႃႈ။ ပေႃးဢမ်ႇလႆႈပဵၼ်ပုတ်ႉထၸဝ်ႈၼႆ တိုၼ်းလုၵ်ႉတီႈၼႆႈ။ မၼ်းၸဝ်ႈၵေႃႈတင်ႈဢထိထၢၼ်ႇ ပေႃးဝႃႈၼင်ႈပႆႁိုင်ၼိုင်ႈ မွၵ်ႈၵႃႈ 1 ၸူဝ်ႈမူင်း ပထမယၢမ်းၼႆႉၼႃႇ မၼ်းၸဵပ်းတုၵ်ႉၶဝေႇတၼႃႇ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေး ၶုၵ်းၸႂ်လႆႈဝၢၼ်ႈမိူင်း ၶုၵ်းၸႂ်လႆႈပေႃႈမႄႈ။ ပေႃးဝႃႈၶုၵ်းၸႂ်လႆႈမႃးၼႆၵေႃႈ ၶုၵ်းၸႂ်လႆႈလုၵ်ႈၵေႃႈ ဢမ်ႇမီးလုၵ်ႈ၊ ၶုၵ်းၸႂ်လႆႈမေးၵေႃႈ ဢမ်ႇမီးမေး၊ ၶုၵ်းၸႂ်လႆႈဝၢၼ်ႈမိူင်းၵေႃႈ ဢမ်ႇမီးဝၢၼ်ႈမိူင်း၊ ၶုၵ်းၸႂ်လႆႈပေႃႈမႄႈၵေႃႈ ဢမ်ႇမီးပေႃႈမႄႈ။ ပေႃးဝႃႈမၼ်းၸႂ်ၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ဝႃႈဝၢၼ်ႈမိူင်း ဢၼ်ဝႃႈပေႃႈမႄႈ ဢၼ်ဝႃႈလုၵ်ႈလၢင်းၼၼ်ႉ မၼ်းပဵၼ်ဢတ်ႉတၼွၵ်ႈ။ ၵေႃႈၼႆႉ ပေႃးၸဵပ်းၵွၼ်ႇၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇယဝ်ႉၼႆၵေႃႈ ဢတ်ႉတၼႂ်းၼၼ်ႉၼႃႇ ၶႃၸဵပ်း ႁူဝ်ၸဵပ်း မိုဝ်းၸဵပ်း ၸႂ်ပေႃးတေပုတ်းတေၶၢတ်ႇၼၼ်ႉၼႃႇ။ ပေႃးတေလုၵ်ႉၼႆၵေႃႈ သမ်ႉတင်ႈဢထိထၢၼ်ႇဝႆႉယဝ်ႉလူး။ ပဵၼ်ႁိုဝ်ၵေႃႈယဝ်ႉၼႃႇ ၼင်ၶႂ်ႈလွၵ်ႇ ပွႆႇမၼ်းလွၵ်ႇ ဢထိထၢၼ်ႇဝႆႉၸိူင်ႉၼၼ်ဢဝ်ၼႃႇ။ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈၼႃႇ၊ လုၵ်ႈၶႂ်ႈႁၵ်း ပွႆႇမၼ်းႁၵ်းၼႃႇ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇၼႃႇ၊ လိူတ်ႈၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈဢႃႈ၊ ၶႂ်ႈတၢႆၵေႃႈ ပွႆႇမၼ်းဢႃႈ။ ၵဝ်တိုၼ်းလုၵ်ႉဢႃႈ ပေႃးဢမ်ႇလႆႈပဵၼ်ပုတ်ႉထၸဝ်ႈ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပေႃးပဵၼ်ထိုင်ပထမယၢမ်းမႃးယဝ်ႉၼႆၵေႃႈ ႁူႉထိုင်ဢတိတ်ႉၵႃႇလပူၼ်ႉမႃးသဵင်ႈသဵင်ႈဢႃႈ။ မၼ်းၸဝ်ႈလႆႈပဵၼ်သင်မႃး လႆႈၵိူတ်ႇတီႈလႂ်မႃး ၽဝလၢႆၸၢတ်ႈလၢႆပၢၼ်ၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈ ႁူႉလွင်ႈၸဝ်ႈၵဝ်ႇဢမ်ႇၵႃးၼႆႉ သမ်ႉပႆႁူႉလွင်ႈပိူၼ်ႈထႅင်ႈ။ ဢၼ်ၼႆႉႁွင်ႉဝႃႈ ပထမယၢမ်းဢႃႈ။ တုတိယယၢမ်းၼႆႉၼႆႉ မိူဝ်ႈၸမ်တဵင်ႈၶိုၼ်းၼၼ်ႉ မၼ်းၸဝ်ႈႁူႉထိုင်ဢၼႃႇၵၢတ်ႈ တင်းၼႃႈတင်းသဵင်ႈ။ သတ်းတူဝ်ၼႆႉ ၽီတူဝ်ၼႆႉ တေႇဝပုတ်ႉ တေႇဝတႃႇတူၼ်ၼႆႉ သၢင်ၽွမ်ႉတူၼ်ၼႆႉ မၼ်းတေပႆၵိူတ်ႇတီႈလႂ် မၼ်းယူႇတီႈလႂ်ဝႆႉၼႆႉ ႁူႉမူတ်းဝႃႈ ႁူႉၸႂ်ပိူၼ်ႈသဵင်ႈသဵင်ႈဝႃႈ ပိူၼ်ႈဝူၼ်ႉလၢတ်ႈၼိုင်ႈၸိူင်ႉႁိုဝ်ၵေႃႈ ၵမ်းၼႆႉထိုင် တတိယယၢမ်း ၸမ်မိူင်းၵေႃႈလႅင်းမႃး မိူဝ်ႈလိူၼ် 7 ၶိုၼ်ႈ 15 ၶမ်ႈၼၼ်ႉ ပိူၼ်ႈႁွင်ႉ ဢႃႇသဝၵ်ႉၶၺၢၼ်ႇၼႆႉၼႃႇ ၵိလေႇသႃႇ 1500 ၼၼ်ႉ ပွႆႇပႅတ်ႈတီႈၼၼ်ႈသဵင်ႈသဵင်ႈ ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ။ ၸင်ႇလႆႈဝႃႈ ဢေႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ၼႆႉ ၽြႃးပုတ်ႉထၸဝ်ႈႁဝ်း လၢတ်ႈဢွၵ်ႇ ဢိုၼ်ဢွၵ်ႇသဵင်ႁင်းၵူၺ်းဝႃႈ ဢဝိၸ်ႉၸႃႇၼႆႉၼႃႇ ဢဝိၸ်ႉၸႃႇၼႆႉၵေႃႈ ပိူဝ်ႈဝႃႈ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉဝႃႈ။ ပတ်ႉၸယသင်ႇၶႃႇရၼႆႉ ႁဵတ်းလႆႈတၢႆတၢႆ ၵိူတ်ႇၵိူတ်ႇ ၵိူတ်ႇၵိူတ်ႇတၢႆတၢႆၼႆႉ ဢမ်ႇႁူႉလႆႈ ဢၢၼ်ႇၼပ်ႉၶမ်လႆႈဝႃႈ ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆမႃး တၢင်းလင်ပူၼ်ႉမႃးၼၼ်ႉ။ ဢဝ်ၶဵမ်ၸီႈလွင်ႈပၢႆႈတီႈၼႂ်းလူၵ်ႈ ၼႂ်းၵုၼ်လူၵ်ႈၵမ်ႇၽႃႇႁူၺ်ႈၼႆႉၵေႃႈ ဢၼ်ဝႃႈတီႈၼႂ်းဢၼ်ႁဝ်းယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ ၸီႈဝႆႉတၢင်းလႂ်ၵေႃႈ ပဵၼ်တီႈဢၼ်ႁဝ်းၵိူတ်ႇႁဝ်းတၢႆမႃးသဵင်ႈသဵင်ႈဝႃႈ။ တၢင်းသုင်မၼ်းၼၼ်ႉ မၼ်းလႆႈၵွင်ဝႆႉၼႆႉ သုင်လိူဝ်လွႆသဝ်မိူင်းဝႃႈ။ ဢၼ်ၼၼ်ႉလႆႈတၢႆလႆႈၵိူတ်ႇၼၼ်ႉ။ ၵမ်းၼႆႉ တၢင်းၼႃႈၼၼ်ႉ သမ်ႉတေလႆႈတၢႆလႆႈၵိူတ်ႇထႅင်ႈၵေႃႈ ဢမ်ႇႁူႉဝႃႈ။ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉ ဢဝိၸ်ႉၸႃႇ ပတ်ႉၸယသင်ႇၶႃႇရ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢင်းလင်ပူၼ်ႉမႃးၵေႃႈ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ တၢင်းၼႃႈၼၼ်ႉ သမ်ႉတေလႆႈတၢႆထႅင်ႈၵေႃႈ ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ၵွပ်ႈပိူဝ်ႈဝႃႈ ထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉၼၼ်ႉ။ ၽြႃးပုတ်ႉထၸဝ်ႈ လႆႈပဵၼ်သပ်ႉပၺ်ႇၺူႇ ၽြႃးပုတ်ႉထၸဝ်ႈမႃး လႆႈတတ်းၵိလေႇ 1500 ႁွင်ႉဝႃႈ ၵိလေႇသႃႇၼိရေႃးထ သမ်ႇမႃႇသမ်ႇပုတ်ႉထၸဝ်ႈ လႆႈၶိုၼ်ႈမႃးပဵၼ် သႃႇဢုပႃႇတိသေႇသၼိပ်ႉပၢၼ်ႇၼၼ်ႉ လႆႈႁပ်ႉၼိပ်ႉပၢၼ်ႇလိပ်းဢႃႈ။ ၼႆႉ ၼႂ်းၽြႃးထၢတ်ႈၸွမ်ၼႃႈႁဝ်းၼႆႉ မၼ်းမီးဝႆႉဢႃႈ၊ မၼ်းမီးတီႈလႂ်ဢႃႈ၊ ၼႂ်းမိူင်းၸဵင်းတုင် ပတ်းပိုၼ်ႉ ၼႂ်းဢၼ်လႆႈႁဵတ်းဝႆႉ သတ်ႉတႁႃႉတင်းၸဵတ်းၼၼ်ႉ ပထမ ၽူႇထိပၼ်ႇလင်ႇၵင်ႇ တုတိယင်ႇ ဢၼိမိတ်ႉသၵင်ႇ တတိယင်ႇ ၸင်ႇၵင်ႇမၢင်ႇ သေႇထင်ႇၼႆႉ ဢၼ်တီႈလႆႈႁဵတ်းဝႆႉ ၼႂ်းၵူင်ထၢတ်ႈတၢင်းၼွၵ်ႈၼၼ်ႉၼႃႇ မီးၽေႃးထိယွင်ႈဝႆႉ။ ဢၼ်ၼၼ်ႉ ၽြႃးပုတ်ႉထၸဝ်ႈႁဝ်းလႆႈတတ်းသပ်ႉပၺ်ႇၺူႇၸဝ်ႈ ယဝ်ႉၵေႃႈ သူၺ်ႇဝိမုတ်ႉတိ 7 ဝၼ်း 7 ၶိုၼ်းၼႃႇ မၼ်းလုၵ်ႉပႆတီႈၼႂ်းၼင်ႇ တီႈၵဝ်ႈမႆႉၽေႃးထိၼၼ်ႉ ၵမ်းၼႆႉ သမ်ႉၶၢႆႉပႆတီႈ တုတိယင်ႇ ဢၼိမိတ်ႉသၵင်ႇ ဝိၼ်တူၺ်းၼႂ်းတႅၼ်ႇၵႅဝ်ႈ တီႈဢၼ်ၽြႃးပုတ်ႉထၸဝ်ႈႁဝ်းလႆႈတတ်းသရုၼၼ်ႉ တူၺ်းတၢမ်ၽႅပ်ႉၼႆႉ 7 ဝၼ်း 7 ၶိုၼ်းဝႃႈ။ ၵမ်းၼႆႉ သမ်ႉပႆတဵဝ်းၸွမ်းၶွမ် ဢမ်ႇၼင်ႈ ဢမ်ႇလုၵ်ႉ ဢမ်ႇၼွၼ်းၼႃႇ တဵဝ်းယူႇ 7 ဝၼ်း 7 ၶိုၼ်းဝႃႈ။ သမ်ႉပႆၼင်ႈယူႇတီႈႁိူၼ်းၵႅဝ်ႈ ဢၼ်တေ ဢၼ်ၶုၼ်ၽယႃးဢိၼ်းၶဝ်မႃးၽၢၼ်ႇသၢင်ႈႁဵတ်းဝႆႉၼၼ်ႉ မၼ်းၸဝ်ႈၵေႃႈပႆယူႇတီႈႁိူၼ်းၵႅဝ်ႈ ႁိူၼ်းသႅင်ၼၼ်ႉၼႃႇ ၼႂ်း 7 ဝၼ်း 7 ၶိုၼ်းဝႃႈ။ ၵမ်းၼႆႉ သမ်ႉၶၢႆႉပႆတီႈ တွၼ်ႈမႆႉႁုင်း ဢၼ်ၼၼ်ႉၵေႃႈ ယူႇၼႂ်းၶၢဝ်းတၢင်း 7 ဝၼ်း 7 ၶိုၼ်း။ ၵမ်းၼႆႉ သမ်ႉၶၢႆႉမႃးတီႈ ႁိမ်းတူၼ်ႈမႆႉမၢၵ်ႇၵႅင်းၼႆႉၼႃႇ။ ၵမ်းၼႆႉ ၽွၼ်သမ်ႉတူၵ်းမႃး ၶုၼ်ၼၵႃးၼၼ်ႉ ၸင်ႇလႆႈၶိုၼ်ႈမႃးမုင်းဢႃႈ မႃးမုင်းဝႆႉ 7 ဝၼ်း 7 ၶိုၼ်းဢႃႈ မၼ်းၸဝ်ႈၵေႃႈ ဢမ်ႇလုၵ်ႉပႆတီႈလႂ်။ ၵမ်းၼႆႉ ၸင်ႇလႆႈၶၢႆႉမႃးတီႈ ထႅင်ႈတူၼ်ႈ သွင်တူၼ်ႈ တူၼ်ႈမၢၵ်ႇမႆႉ တူၼ်ႈမၢၵ်ႇမူင်ႈၼၼ်ႉ မႃးယူႇတီႈၼၼ်ႈ။ ဢၼ်ၼၼ်ႉၵေႃႈ 7 ဝၼ်း 7 ၶိုၼ်းၼႃႇ ၸင်ႇလႆႈမီး သွင်ၵေႃႉပီႈၼွင်ႉၼႆႉၼႃႇ ပဵၼ်ၶွၼ်ႈပေႃႉၵႃႇဝူဝ်း ၶဝ်ၵေႃႈသမ်ႉ ပႆၶီႇဝေႃး ၶီႇလေႃႉဝူဝ်းဢီႈလႄႈ ႁဵတ်းတၢင်းၵႃႉတၢင်းၶၢႆ။ ၵမ်းၼႆႉ တေႇဝပုတ်ႉ တေႇဝတႃႇၶဝ် ၸင်ႇလႆႈသူၼ်ၸႂ်လႄႈ မႃးႁႃၽြႃးပုတ်ႉထၸဝ်ႈ မႃးဝႆႈသႃၽြႃးပုတ်ႉထၸဝ်ႈ မိူဝ်ႈၼၼ်ႉ ယင်းတိုၵ်ႉမီးၽြႃးပုတ်ႉၽြႃးထမ်းၵၼ်ၼႃႇ ၽြႃးဢရိယသူင်ႇၼႆႉ မၼ်းပႆႇၵိူတ်ႇၶိုၼ်ႈ။ ၽြႃးပုတ်ႉထၸဝ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ်လႄႈ ဢဝ်သဵၼ်ႈၶွၼ်ႁူဝ်သၢမ်သဵၼ်ႈၼၼ်ႉၼႃႇ ဢဝ်ပၼ်ၶဝ်သွင်ၵေႃႉပီႈၼွင်ႉ။ ၶဝ်ၵေႃႈထိုဝ်သရၼၵုင်ႇ ထိုင်တၼ်းထိုဝ်ၼၼ်ႉၼေႃႈ ထိုဝ်ၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈၵေႃႈ ၵွပ်ႈပိူဝ်ႈၽြႃးသင်ႇၶႃႇ မၼ်းပႆႇမီးတိူဝ်ႉလႄႈ ၶဝ်ၵေႃႈဝႆႈသႃၽြႃးပုတ်ႉထၸဝ်ႈႁဝ်းၵေႃႈပႆၼၼ်ႉၼႃႇ သမ်ႉဢဝ်ပႆထႃပၼႃးဝႆႉတီႈသဝေႇတၵုင်ႇၼၼ်ႉၼႃႇ ၼႂ်းမိူင်းမၢၼ်ႈမိူဝ်ႈလဵဝ်ၼၼ်ႉၼႃႇ။ ၼႆႉ သဵၼ်ႈၶွၼ်ႁူဝ်ၽြႃးပုတ်ႉထၸဝ်ႈႁဝ်းသၢမ်သဵၼ်ႈ။ ဢၼ်ၼႆႉ သူၺ်ႇဝိမုတ်ႉတိ ၼိုင်ႈ တီႈ 7 ဝၼ်းၼၼ်ႉၼႃႇ။ သမ်ႉၸဵတ်းတီႈၵေႃႈ တီႈၼႂ်း 7 ဝၼ်းၼၼ်ႉၼႃႇ လႆႈသူၺ်ႇဝိမုတ်ႉတိၼႃႇ လႆႈၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထၼႃႇ။ ပေႃးၸိူင်ႉၼၼ် ဢၼ်ၼႆႉႁဝ်းၵေႃႈဢဝ်ပိူင်ၶွင်ၽြႃးပုတ်ႉထၸဝ်ႈ ပေႃးဝႃႈၽြႃးပုတ်ႉထၸဝ်ႈၼၼ်ႉ ပဵၼ်ဢၼတ်ႉတဝႃႇတ။ ဢၼ်ၼႆႉႁဝ်းၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၵၢင်ႇမဝ် ဢမ်ႇဝႃႈ ဢမ်ႇယွင်ႈၼၼ်ႉၼႆၵေႃႈ ႁဝ်းၵေႃႈဢဝ်ဢၼ်ငၢႆႈငၢႆႈ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်တူၼ်ၶွင်ႁဝ်းၼႆႉ ဢၼ်ႁဝ်းမႃးၶတ်းၸႂ်ဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဢေႃႈ ၼႆႉမၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ ၵမ်းၼႆႉ ပေႃးမႃးၸဵၼ်ႇၸႃႇလွင်ႈၸႂ် ၸႂ်တီႈမၼ်းပိဝ်ပႆ ၵႃႈဝႃႈၵႃႈပဵၼ် ၵမ်းပေႃးယဝ်ႉၵေႃႈ ၸဵၼ်ႇၸႃႇပႆတၢင်းလင်၊ ၵမ်းပေႃးယဝ်ႉ ၸဵၼ်ႇၸႃႇပႆတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ၸဵၼ်ႇၸႃႇသင် တဵတ်ႈတဵတ်ႈယဵၼ်ယဵၼ်ဝႆႉ။ ဢၼ်တီႈမၼ်းၵေႃႈ မၼ်းပႆၸဵၼ်ႇၸႃႇတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းမိူၼ်ႁိုဝ်ၼႆ မိူၼ်ၵူၼ်းတၢႆဝႃႈ။ တၢင်းၼႃႈၼႆႉ မိူၼ်ၵူၼ်းၼွၼ်းလပ်း။ တီႈမၼ်းၸဵၼ်ႇၸႃႇသင်ၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ၊ တီႈမၼ်းၽူင်ႉၽူင်ႉပိဝ်ပိဝ် ၸဵၼ်ႇၸႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်ဢၼတ်ႉတ။ ၵေႃႈၼႆႉ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇမူၼ်ႈသိူဝ်း၊ မၢင်ပွၵ်ႈၵေႃႈႁႆႈ မၢင်ပွၵ်ႈၵေႃႈၶူဝ်ၼၼ်ႉၼႃႇ၊ မၼ်းယူႇၵပ်းတီႈၵပ်းၵဝ်ႇလႄႈ မၢင်ပွၵ်ႈၵေႃႈ မၼ်းၼင်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈ မၼ်းတုၵ်ႉၶ။ တီႈဝႃႈတုၵ်ႉၶမီးႁိုင်တႄႉၵေႃႈ သမ်ႉဢမ်ႇၸႂ်ႈ၊ တီႈဝႃႈသုၶမီးတႄႉၵေႃႈ သမ်ႉဢမ်ႇၸႂ်ႈ၊ သမ်ႉပႆယူႇၼင်ႇၵဝ်ႇ။ ဢၼ်ၼႆႉၵေႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်းၼႆႉၼႃႇ။ တီႈတႄႉမၼ်း ၶႂ်ႈႁႂ်ႈႁူႉပွင်ႇၸႅင်ႈလႅင်းၸႂ် သရုပ်ႈၵေႃႈဝႃႈ ပေႃးမႃးတူၺ်း ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးတီႈတူဝ်ႁဝ်းၵေႃႈ ဢေႃႈ တူဝ်ၵေႃႈဢမ်ႇၸႂ်ႈတူဝ် ဢၼတ်ႉတ။ ၶႃၶိုၼ်ႈၼႆႉၼႃႇ ၶႃၼႆႉပဵၼ်ႁဵတ်ႇၶွင်တုၵ်ႉၶ ၶိုၼ်ႈၼၼ်ႉပဵၼ်ၽွၼ်းၶွင်တုၵ်ႉၶ။ ဢႅဝ်ၶိုၼ်ႈ ဢႅဝ်ၼၼ်ႉပဵၼ်ႁဵတ်ႇတုၵ်ႉၶ ၶိုၼ်ႈၼၼ်ႉပဵၼ်ၽွၼ်းတုၵ်ႉၶ။ တွင်ႉၸဵပ်း တွင်ႉၼၼ်ႉပဵၼ်ႁဵတ်ႇတုၵ်ႉၶ ၸဵပ်းၼၼ်ႉပဵၼ်ၽွၼ်းတုၵ်ႉၶ။ ပေႃးဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် ၵေႃႈဢမ်ႇမီးၸဵပ်း။ ပေႃးမၼ်းမီးႁူဝ် မီးၶႃ မီးမိုဝ်း မီးတူဝ် ယႃႇပေၸဵပ်း လူဝ်ႇသင်မၼ်းလႆႈ။ ပေႃးၸိူင်ႉၼၼ် မၼ်းမီးတႄႉ ၸင်ႇဝႃႈ ဢတ်ႉတ ႁဵတ်ႇၶွင်တုၵ်ႉၶၼႆႉၵေႃႈ ပိူဝ်ႈႁဝ်းႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်ၼႆႉ ထမ်းမီးၵေႃႈ ဢမ်ႇႁၼ်ၼၼ်ႉဝႃႈၼႃႇ။ ႁၼ်ၽိတ်းယူႇၼႃႇ ပဵၼ်မိတ်ႉသႃႇတိတ်ႉထိဝႃႈ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉၼႃႇ။ ၵႃႈၼႆႉ ပိၸႃႇရၼႃႇၽိတ်းၼႆႉ သမ်ႉၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း။ ၵူၺ်းၵႃႈ ၽိုၼ်ႉၵႃႈႁိုဝ်ၼႆၵေႃႈ ယင်းတိုၵ်ႉၸဵပ်းယူႇ မၼ်းဢမ်ႇႁၢႆ။ တႃႇမၼ်းဢမ်ႇႁၢႆၼႆ ႁဝ်းၵေႃႈတူၺ်း တေႃႇထိုင်ပေႃးသုတ်းတူၺ်းလူး မၼ်းတေပဵၼ်ၸိူင်ႉႁိုဝ်။ ဝႆႉၸႂ်လီလီငၢမ်းငၢမ်း တၢႆမီးသွင်တၢႆ။ ပေႃးဝႃႈၵူၼ်းတၢႆ ပဵၼ်တေႇဝဝုတ်ႉ တေႇဝရႃႇ၊ ပေႃးဝႃႈဢတ်ႉတတၢႆ ပဵၼ်ၽြႃးဢရိယ။ ၽႂ်တၢႆၵေႃႈ မၼ်းသုမ်း၊ ၵူၼ်းတႄႉ မၼ်းတၢႆ။ ၼင်တြႃးတၢႆၼႆႉ မၼ်းမီး ဢတ်ႉတ မၼ်းတေတၢႆ။ ပေႃးဢတ်ႉတတၢႆၵေႃႈ ပဵၼ်ၽြႃးဢရိယပုၵ်ႉၵလယဝ်ႉ။ ပိၵ်ႉပႅတ်ႈယဝ်ႉ ဢပႃႇယၽုမ်ႇတင်းသီႇၼၼ်ႉ။ သၢမ်သႃႇၵတ်းယဵၼ်ယဝ်ႉ ဢမ်ႇလႆႈပႆၵိူတ်ႇဢႃႈ ၼႂ်းတုၵတိပုင်ႇ ထၢင်ႇၸဵတ်းၸၢတ်ႈၵေႃႈ ဢဝ်ပရိၼိပ်ႉပၢၼ်ႇဢႃႈ။ ဢၼ်ၼႆႉလီၶတ်းၸႂ်လႄႈ ႁဵတ်းႁႂ်ႈမၼ်းလႆႈဢႃႈ။ ၵႃႈၼႆႉ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇၼႆႉၼႃႇ ၸႂ်ၼၼ်ႉ ပဵၼ်ႁဵတ်ႇၶွင်တုၵ်ႉၶလူင်ဢၼ်ၼၼ်ႉ။ ပဵၼ်ႁဵတ်ႇၶွင်တူဝ်သမုတယသၸ်ႉၸႃႇၼၼ်ႉၼႃႇ။ ဢၼ်ၸဵပ်းသႅပ်ႇၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇၼၼ်ႉ ပဵၼ်ၽွၼ်းတုၵ်ႉၶၵူၺ်း ပဵၼ်တုၵ်ႉၶသၸ်ႉၸႃႇ။ ဢမ်ႇမီးၸႂ်ၼႃႇ၊ ပေႃးဢမ်ႇမီးၸႂ် ဢမ်ႇပဵၼ်သင်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇ သၼ်ႇဝႆ ၶူမ်တႆၼၼ်ႉ ပဵၼ်ထၢတ်ႈလူမ်းဢႃႈ။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်သင်၊ ပဵၼ်ထၢတ်ႈလိၼ်ဢႃႈ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်သင်၊ ပဵၼ်ထၢတ်ႈၾႆးဢႃႈ။ ဢၼ်ၸပ်းယၢႆႈၸိုမ်းယွတ်ႈ ဢၼ်ၵိူတ်ႇၵိူတ်ႇလပ်းလပ်း ပဵၼ်သင်၊ ပဵၼ်ထၢတ်ႈၼမ်ႉ။ ပိူၼ်ႈႁွင်ႉဝႃႈ ၼႃႇမထမ်းဢႃႈ။ ဢမ်ႇၸႂ်ႈတူဝ်ႁဝ်း သမ်ႉပဵၼ်သင်ၼႆ ပဵၼ်ရူႇပထမ်းဢႃႈ။ ရူႇပထမ်းၼၼ်ႉ ပဵၼ်သင်ၼႆ မၼ်းၵိူတ်ႇၵိူတ်ႇလပ်းလပ်း ဢူႈတီႈတီႈၵေႃႈ ၸဵပ်းၼၼ်ႉ ပိူၼ်ႈႁွင်ႉဝႃႈ ပႃႇလိႁွင်ႉဝႃႈ သၼ်ႇတတိဝႃႈ။ မၼ်းယူႇတီႈၵဝ်တီႈလဵဝ်ဢႃႈ၊ ၵမ်းၸဵပ်းဝႆႉ ၵမ်းသႅပ်ႇဝႆႉ ၵမ်းမႆႈဝႆႉ ၵမ်းၵႅၼ်ႇဝႆႉၼၼ်ႉၼႃႇ။ ၸဵပ်း ဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃ ပဵၼ်လၵ်း။ ၵမ်းမၼ်းၵိူတ်ႇမႃးၵေႃႈ လပ်းပႆ၊ ၵိူတ်ႇမႃးၵေႃႈ လပ်းပႆ ၼႆႁေႃႈ ပဵၼ်ရုပ်ႈထၢတ်ႈ ၼႃႇမထၢတ်ႈၼႃႇ၊ ရုပ်ႈထၢတ်ႈ ၼႃႇမထၢတ်ႈ။ ၵမ်းၼႆႉ ဝေႇတၼႃႇထၢတ်ႈ၊ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ၼၼ်ႉၼႃႇႁေႃႈ ပဵၼ်ဝေႇတၼႃႇထၢတ်ႈ။ ၵဝ်ၸဵပ်း ၵဝ်မႆႈ ၵဝ်ၵႅၼ်ႇ ၵဝ်ပူတ်ႇ ၵဝ်ႁွၼ်ႉၼႆႉ ၵဝ်ၼႆႉ မၼ်းမီးဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇၼႆႉ မီး ပဵၼ်ဝေႇတၼႃႇထၢတ်ႈ။ ၵမ်းၼႆႉ ထမ်ႇမထၢတ်ႈၼႆႉ ပိူၼ်ႈႁွင်ႉဝႃႈ ထၢတ်ႈတြႃးၼၼ်ႉၼႃႇ၊ ထၢတ်ႈထမ်းၼၼ်ႉၼႃႇ။ ထႃႇတုၼႆႉ ထၢတ်ႈထမ်းၼၼ်ႉၼႃႇ။ ထၢတ်ႈထမ်းၼၼ်ႉ ပဵၼ်ႁိုဝ် ပေႃးမၼ်းမႃးတီႈတူဝ် ဢေႃႈ မၼ်းၸႂ်ႈတူဝ်ၵူလူးၼႆႉ ဢၼတ်ႉတ။ ထႃႈဝႃႈမၼ်းမႃးတီႈၸႂ်ၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵူလူး ဢၼတ်ႉတ။ ထႃႈဝႃႈမၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵူလူး ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ထမ်ႇမထၢတ်ႈဝႃႈ။ ဢၼ်ၼႆႉၵေႃႈ ႁႂ်ႈႁဝ်းထမ်းမီးၼႆႉ ႁႂ်ႈႁဝ်းပေႃးႁၼ် ထမ်းၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ပဵၼ်လူႉ။ ထမ်းၸႂ်ႁူႉဝႃႈ ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ဝႃႈ ပေႃးၸႂ်ႈႁူဝ်ၵူ ပေႃးၸႂ်ႈၶႃၵူ ပေႃးၸႂ်ႈမိုဝ်းၵူ ပေႃးၸႂ်ႈတူဝ်ၵူ ပေႃးၸႂ်ႈၸႂ်ၵူ ပေႃးၸႂ်ႈၸဵပ်းၵူ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁၼ်လႄႈသင် ဢၼ်ပိၸႃႇရၼႃႇလႄႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ။ ပိၸႃႇရၼႃႇတေႃႇထိုင်ၸဵပ်းၼၼ်ႉပေႃးသုတ်း၊ ပိၸႃႇရၼႃႇတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ ပိၸႃႇရၼႃႇတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။